မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ႁူင်းၵၢၼ်ၶႄႇ တိုၵ်ႉၶိုၵ်ႉတေႃႇပၢႆးယူႇလီၵူၼ်းဝၢၼ်ႈလႄႈ လုၵ်ႈဢွၼ်ႇတင်းၼမ်။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝၢၼ်ႈမူႇတီႈ 11 ဢိူင်ႇဝၢၼ်ႈပႃႇ ၸႄႈဝဵင်းၵႅင်ၶွႆး ၸႄႈတွၼ်ႈသႃႇပူႇရီႇ မိူင်းထႆး မီးၸႄႈလူင်တင်းၼမ်တင်းလၢႆၼႆဢေႃႈ တီႈဢၼ်ၵူၼ်းဝၢၼ်ႈၶဝ် ဢွၼ်ၵၼ်တႅမ်ႈတၢင်ႇပၼ်တၢင်းႁၼ်ထိုင် မၢင်ၸိူဝ်းၼႆႉၵေႃႈ တႅမ်ႈတၢင်ႇပၼ်တၢင်းႁၼ်ထိုင်ၼႂ်းဢွၼ်ႊလၢႆႊ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ပိူၼ်ႈၼႆႉၵေႃႈ ၶိုၼ်းၶႅပ်ႉႁႄႉၵေႃႈ ၵဵပ်းဝႆႉပဵၼ်သၢၵ်ႈသေႇလၵ်းထၢၼ်မၼ်း ႁဵတ်းၸိူင်ႉၼႆၶႃႈၼႃႇ။ ပိူဝ်ႈတႃႇၼႄႁႄႉၵေႃႈ တုၵ်းယွၼ်းႁႂ်ႈ ၽူႈမီးပုၼ်ႈၽွၼ်းၶဝ် မႃးၸွႆႈၵႄႈလိတ်ႈပၼ် ၸိူင်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းတီႈၼႂ်းမူႇဝၢၼ်ႈတီႈၼၼ်ႈၼၼ်ႉၼႆႉ ႁူပ်ႉထူပ်းၺႃး ၸတႃႇၵၢမ်ႇ တီႈဢၼ်ၸၢင်ႈတိုၵ်ႉၶိုၵ်ႉတေႃႇပၢႆးယူႇလီ ႁဵတ်းၸိူင်ႉၼႆၼႃႇ။ ၵူၼ်းဝၢၼ်ႈၶဝ်လၢတ်ႈဝႃႈ မၼ်းမဵၼ်ၼႃႇလႃႈ ထိုင်တီႈႁူဝ်ၼႆႉ သမ်ႉပေႃးၸဵပ်းၶႃႈ သဵဝ်ႈဢၢႆမၼ်းၼႆႉ မၼ်းႁႅင်းၼႃႇ ဢႃႇလႃႇ ၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ဢၼ်လီတူၵ်းဢူၵ်းတူၵ်းၸႂ်ၼႃႇတႄႉၵေႃႈၼႆ လုၵ်ႈဢွၼ်ႇၼႆႉၼႃႇ ဢၼ်ယူႇဝႆႉတီႈၼႂ်းမူႇဝၢၼ်ႈၼၼ်ႉ ၶဝ်ၼႆႉၵေႃႈ လႆႈသုတ်ႇၼူမ်ဢဝ် သဵဝ်ႈဢၢႆဢၼ်ၼႆႉ ၸိူင်ႉၼႆ မၼ်းၵေႃႈ တိုၵ်ႉၶိုၵ်ႉပၢႆးယူႇလီလုၵ်ႈဢွၼ်ႇႁႅင်း တိုၵ်ႉၶိုၵ်ႉပႃး ပေႃႈထဝ်ႈမႄႈၵႄႇ ဢၼ်ယူႇဝႆႉၸွမ်းႁေႃၸွမ်းႁိူၼ်းႁႅဝ်ၵေႃႈ လဵင်ႉလုၵ်ႈလဵင်ႉလၢၼ်လႆႈ ၸိူင်ႉၼႆၶႃႈဢေႃႈ။ တူၼ်ႈတေႃႇသဵဝ်ႈဢၢႆဢၼ်ၼႆႉတႄႉၵေႃႈ လုၵ်ႉမႃးတီႈႁူင်းၵၢၼ်လွမ်လႄႈတင်းႁူင်း တေလႆႈဝႃႈ မၼ်းပဵၼ်ႁူင်းၵၢၼ်ဢၼ်လွမ်လႄႈ ရီႇၸၢႆႇၶိူၼ်ႇ တၵႂႃႇၶွင်ၶွမ်ႇပၼီႇ ပရိူၵ်ႉသူဝ်ႇမႄႇတၼ်ႇ ၸမ်ၵၢတ်ႇၼႆၶႃႈ မီးဝႆႉယူႇတီႈႁိမ်းႁွမ်းမူႇဝၢၼ်ႈၼၼ်ႉ ႁဵတ်းၸိူင်ႉၼႆဢေႃႈ။ ၵူၼ်းဝၢၼ်ႈၶဝ်ၼႆႉ လႆႈဢွၵ်ႇမႃးတုၵ်းယွၼ်းယဝ်ႉ လၢႆပွၵ်ႈလၢႆၵမ်းၶႃႈ။ ပေႃးဝႃႈၸဝ်ႈၼႃႈတီႈၶဝ် လူင်းပိုၼ်ႉတီႈၵူတ်ႇထတ်းၼႆၵေႃႈ သဵဝ်ႈဢၢႆၼၼ်ႉ မၼ်းၼႆၵေႃႈ တေၶႅၼ်းၵႂႃႇဢိတ်းၼိုင်ႈ ဢမ်ႇႁိုင်သင်ၼႆၵေႃႈ ၶိုၼ်းပွၵ်ႈမႃးမိူၼ်ၵဝ်ႇ ၸိူင်ႉၼႆၶႃႈ။ လွင်ႈၶွင်ႉၶမ်ၼႆႉ မီးမႃးၶၢဝ်းတၢင်းႁိုင် 3 ထိုင် 4 ပီ ၸိူဝ်းၼႆႉယဝ်ႉ။ ႁူင်းၵၢၼ်ၼႆႉ ၶဝ်ၵေႃႈလႆႈႁပ်ႉၽိုၼ်လိၵ်ႈၶႃႈၼေႃႈ ႁႂ်ႈမီးလွင်ႈပဵၼ်ပၢႆးလႅၵ်ႈလၢႆႈ မူၼ်ႉမႄး ၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ယင်းတိုၵ်ႉၶိုၼ်းမိူၼ်ၵဝ်ႇမိူၼ်လိူမ် ၸိူင်ႉၼႆဢေႃႈ။ လွင်ႈတီႈဢၼ်ၵူၼ်းဝၢၼ်ႈၶဝ် ဢွၵ်ႇမႃးတုၵ်းယွၼ်းယဝ်ႉတုၵ်းယွၼ်းထႅင်ႈၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ လႆႈႁပ်ႉၽွၼ်းတုမ်ႉယွၼ်ႈတႄႉၼၼ်ႉၼႃႇၼႃႇ။ သေယဝ်ႉၵေႃႈ ၵူၼ်းဝၢၼ်ႈၶဝ်ၵေႃႈ မီးလွင်ႈမႆႈၸႂ်မိူၼ်ၵၼ်ၶႃႈဢေႃႈဝႃႈ ထုၵ်ႇၵၢဝ်ႇၼႄဝႃႈ ဢၼ်ယႃႉၸိုဝ်ႈယႃႉသဵင် ႁူင်းၵၢၼ်ႁူင်းငၢၼ်းဝႃႈ ယဝ်ႉၵေႃႈ မီးလွင်ႈမႆႈၸႂ်ပႃးဝႃႈ ၵူဝ်ႁူင်းၵၢၼ်ႁူင်းငၢၼ်းၼႆႉ ၶိုၼ်းၸွႆးတြႃးၶိုၼ်း ႁဵတ်းၸိူင်ႉၼႆၼႃႇ။ ယွၼ်ႉဝႃႈ ၽိုၼ်လိၵ်ႈတီႈဢၼ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၵႂႃႇၵူတ်ႇထတ်းႁႅဝ်ၵေႃႈ သမ်ႉလၢတ်ႈဝႃႈ ဢၼ်ႁူင်းၵၢၼ်ႁူင်းငၢၼ်းၶဝ် ႁဵတ်းႁႄသဵဝ်ႈဢၢႆမဵၼ်ၼႆႉ မၼ်းဢမ်ႇပူၼ်ႉ မၼ်းဢမ်ႇၼႃႇႁႅင်းပူၼ်ႉတီႈ ထိုင်တီႈတိုၵ်ႉၶိုၵ်ႉပၢႆးယူႇလီ ႁၢမ်ႈလိၵ်ႈႁၢမ်ႈဢွၵ်ႇမႃးဝႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၵူၼ်းဝၢၼ်ႈဢၼ်ယူႇဝႆႉတီႈႁိမ်းၸမ်ၼၼ်ႉသမ်ႉၼႆႉ မၼ်းမဵၼ်ႁႅင်းၼႃႇဢႃႇလႃႇ ၼၼ်ႉၼႃႇ မၼ်းတိုၵ်ႉၶိုၵ်ႉတေႃႇလွင်ႈၵၢၼ်ယူႇသၢင်ႈၵိၼ်သဝ်း ၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၶွင်ၵူၼ်းမိူင်း ႁဵတ်းၸိူင်ႉၼႆၼေႃႈ။ ၵွပ်ႈၼၼ်လႄႈ ၵူၼ်းဝၢၼ်ႈၶဝ်ၼႆႉၵေႃႈ မႆႈၸႂ်လွင်ႈၼႆႉပႃး ယွၼ်ႉဝႃႈ ၵူၼ်းဝၢၼ်ႈၼႆႉတႄႉၵေႃႈ ဢမ်ႇမီးဢီႈသင်ၼၼ်ႉၶႃႈၼေႃႈ ပဵၼ်ၵူၼ်းဝၢၼ်ႈ ယူဝ်းယူဝ်းၵႃႈၼၼ်ႉၵူၺ်း။ ၵူၺ်းၵႃႈဝႃႈ ၼႆႉသမ်ႉပဵၼ်ႁိူၼ်း မၼ်းဢမ်ႇၸႂ်ႈဝႃႈ ႁူင်းလိုဝ်ႈသဝ်းၼေႃႈ။ ပေႃးဝႃႈပဵၼ်ႁူင်းလိုဝ်ႈသဝ်း ဢမ်ႇၼၼ် ႁွင်ႈၶႃႈတႄႉ တီႈၼႆႈ သဵဝ်ႈဢၢႆမၼ်းမဵၼ်ၼႃႇၼႆ ၶၢႆႉၵႂႃႇတၢင်ႇတီႈၵေႃႈလႆႈၼၼ်ႉၼႃႇ။ ၵူၺ်းၵႃႈဝႃႈ တီႈၼႆႈမၼ်းပဵၼ်ႁိူၼ်းၶဝ်ၼႆ ၶဝ်ဢမ်ႇၸၢင်ႈၶၢႆႉလႄႈ ၵွပ်ႈၼၼ်လႄႈ ၶႂ်ႈႁႂ်ႈၵႄႈလိတ်ႈပၼ် လွင်ႈၶွင်ႉၶမ်သဵဝ်ႈဢၢႆမဵၼ်လူင်ၼႆႉ ႁဵတ်းၸိူင်ႉၼႆဢေႃႈ။ ႁူင်းၵၢၼ်ဢၼ်ၼႆႉၶႃႈၼႃႇ ၶဝ်ၼႆႉၵေႃႈ ႁဵတ်းဢွၵ်ႇဢၼ်ၶိူင်ႈၸႂ်ႉၶူဝ်းတိုဝ်း ၵဵဝ်ႇၵပ်းလွင်ႈပႅတ်ႉတရီႇ ၸိူင်ႉၼႆၶႃႈၼႆႉၼႃႇ 750 တၼ်တေႃႇလိူၼ်ၶႃႈ။ ပေႃးဝႃႈပဵၼ်ဝၼ်းၼႆၵေႃႈ တေတူၵ်းယူႇမွၵ်ႈ 25 တၼ်တေႃႇဝၼ်း ႁဵတ်းၸိူင်ႉၼႆ။ ဢၼ်ၼႆႉမၼ်းၵေႃႈ မၼ်းပူၼ်ႉၸွမ်းၼင်ႇတီႈဢၼ်ပိူၼ်ႈမၵ်းမၼ်ႈဝႆႉယဝ်ႉၼၼ်ႉၶႃႈၼေႃႈ။ ၼိုင်ႈဝၼ်းလႂ်ၼႆႉ 10 တၼ် ႁဵတ်းၸိူင်ႉၼႆၼႃႇ။ မီးယူႇႁိူၼ်းလင်ၼိုင်ႈၶႃႈ မီးလုၵ်ႈဢွၼ်ႇႁႃႈၵေႃႉၼႆႉ ဢၼ်ၼႆႉၶဝ်လႆႈၸႂ်ႉ ဢၼ်ယႃႈယႃ ဢၼ်ၸွႆႈၼႂ်းလူမ်းထူၺ်ႈၸႂ်ႁၢင်ႈ ႁဵတ်းၸိူင်ႉၼႆယဝ်ႉ ၸိူင်ႉၼႆၶႃႈဢေႃႈ။ ႁိူၼ်းၶဝ်ၼႆႉ ဝႄႈၶၢႆၶူဝ်းၶွင် တၢင်းၵိၼ်တၢင်းယမ်ႉ ႁဵတ်းၼႆၼေႃႈ။ ၶဝ်ၼႆႉၵေႃႈ မုင်ႈႁၼ် ႁူင်းၵၢၼ်ႁူင်းငၢၼ်း ဢၼ်မီးဝႆႉယူႇႁိမ်းႁွမ်းဝၢၼ်ႈၶဝ်ၼၼ်ႉယဝ်ႉၶႃႈ။ တီႈႁိူၼ်းလင်ၼၼ်ႉ မီးလုၵ်ႈဢွၼ်ႇယူႇႁူမ်ႈၸွမ်းၵၼ်ထိုင်ႁႃႈၵေႃႉ ပဵၼ်လုၵ်ႈၶွင်ၸဝ်ႈႁိူၼ်းသွင်ၵေႃႉလႄႈ လၢၼ်သၢမ်ၵေႃႉ ႁဵတ်းၸိူင်ႉၼႆ ပဵၼ်လုၵ်ႈဢွၼ်ႇလဵၵ်ႉၶႃႈ။ ဢႃႇယုယႂ်ႇသုတ်းတႄႉၵေႃႈ 10 ၶူပ်ႇၼၼ်ႉၼႃႇၼႃႇ။ ၸိူဝ်းၶဝ်ၼႆႉၼႆႉၵေႃႈ လႆႈဢဝ်တင်း လႆႈၵိၼ်ယႃ လႆႈၸႂ်ႉတိုဝ်း ၶိူင်ႈၸႂ်ႉၶူဝ်းတိုဝ်း ဢၼ်ၸွႆႈၼႂ်းတွၼ်ႈထူၺ်ႈၸႂ်ၼႆႉၶႃႈၼႃႇ။ ဢေႃႈ လုၵ်ႈၶဝ်ၼၼ်ႉၼႆၵေႃႈ ႁူပ်ႉထူပ်းၺႃးလွင်ႈၶွင်ႉၶမ် မိူၼ်ၸိူင်ႉဝႃႈ ပဵၼ်ၶူမ်းပဵၼ်ၵၢႆး ၸွမ်းၽိဝ်ၼိူဝ်ႉၽိဝ်ၼင်သေၵေႃႈ ဢၼ်လိူတ်ႈဢွၵ်ႇၶူႈၼင်ဝႃႈ သင်ဝႃႈၸိူဝ်းၼႆႉ ႁႂ်ႈၼႆ ထိုင်တီႈလႆႈၶဝ်ႈၵႂႃႇႁူင်းယႃ လၢႆပွၵ်ႈလၢႆၵမ်းၶႃႈ။ ဢၼ်ၺႃးၸိူင်ႉၼႆၼႆႉ ဢမ်ႇၸႂ်ႈဝႃႈပဵၼ်တီႈႁိူၼ်းၶဝ်ၵူၺ်းၼေႃႈ၊ လုၵ်ႈဢွၼ်ႇတၢင်ႇတီႈတၢင်ႇႁိူၼ်းၵေႃႈ ပဵၼ်မိူၼ်ၼႆၸိူင်ႉၼၼ်ယဝ်ႉၼႆဢေႃႈ။ ၵေႃႉပဵၼ်မေးၼၢင်းၶွင်ၸဝ်ႈႁိူၼ်းၵေႃႈလၢတ်ႈဝႃႈ ယၢမ်ႈဢွၼ်ဢဝ်လုၵ်ႈဢွၼ်ႇၼႆႉၵႂႃႇတီႈႁူင်းယႃ ပေႃးယဝ်ႉၵေႃႈလၢတ်ႈဝႃႈ လုၵ်ႈဢွၼ်ႇၼႆႉ ဢမ်ႇလႆႈလူတ်ႇလႅၼ်းယႃၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မီးၽၢင်ႁၢင်ႈၸိူင်ႉၼႆဢေႃႈ၊ မီးတၢင်းပဵၼ်ၵဵဝ်ႇလူၺ်ႈလွင်ႈလူမ်းထူၺ်ႈၸႂ်ဝႃႈ လွင်ႈပဵၼ်ၶူမ်းပဵၼ်ၵၢႆးဝႃႈ ႁၢင်ႈဝႃႈ ႁဵတ်းၼႆ။ ပေႃးယဝ်ႉၵေႃႈလၢတ်ႈပႃးဝႃႈ ႁိူၼ်းၶဝ်ၼႆႉ ယူႇဝႆႉႁိမ်းႁူင်းၵၢၼ်ဢၼ်ႁဵတ်းဢွၵ်ႇတၵူဝ်ႇ ႁူင်းၵၢၼ်ႁဵတ်းဢွၵ်ႇလဵၵ်းပႅတ်ႉတရီႇဝႃႈ သင်ဝႃႈႁဵတ်းၼႆၼၼ်ႉၼႃႇ။ ၵမ်းၼႆႉ မေႃယႃၵေႃႈလၢတ်ႈဝႃႈ လႆႈသဵဝ်ႈဢၢႆမၼ်းမိူၼ်ၵၼ်။ ပေႃးယဝ်ႉၵေႃႈပၼ်ၾၢင်ႉဝႃႈ သဵဝ်ႈဢၢႆဢၼ်ၼႆႉၼႆႉ မၼ်းမီးသၢၼ်တီႈၸၢင်ႈတိူဝ်ႉၶိုၵ်ႉတေႃႇပၢႆးယူႇလီႁႅင်း ပေႃးဝႃႈသုတ်ႇၼူမ်ၵႂႃႇ ၶၢဝ်းတၢင်းႁိုင်ႁိုင် ပေႃးဝႃႈၼႆၸိုင် မၼ်းတေၸၢင်ႈႁဵတ်းႁႂ်ႈယဵၼ်းပဵၼ်တူဝ်လိူင်ၵႂႃႇၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ပေႃႈမႄႈၸိူဝ်းၼႆႉ ပိူၼ်ႈၵေႃႈမႆႈၸႂ်လုၵ်ႈဢွၼ်ႇပိူၼ်ႈၼေႃႈ။ ႁူင်းၵၢၼ်ႁူင်းငၢၼ်းဢၼ်ၼႆႉၶႃႈၼႃႇ လႆႈႁူႉဝႃႈ မိူဝ်ႈဢွၼ်တၢင်း ဢွၼ်တၢင်းၼႆႉ မၼ်းပဵၼ်ၶွမ်ႇပၼီႇၶွင်ၵူၼ်းတႅၼ်းမၢၵ်ႉၶႃႈ ၵေႃႇတင်ႈၶိုၼ်ႈမႃးၸဵမ်မိူဝ်ႈပီ 2445 တီႈၼႂ်းမိူင်းထႆးသမ်ႉၼႆ မႃးၵေႃႇတင်ႈမိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 ပီ 2523 ႁဵတ်းၸိူင်ႉၼႆၼေႃႈ။ မီးတီႈၵႅင်ႇၶွႆး သႃႇပူရီးၶႃႈ ပဵၼ်ႁူင်းၵၢၼ်တီႈႁပ်ႉဢဝ်ပႅတ်ႉတရီႇၵႃးၸိူင်ႉၼႆၼႃႇ တီႈဢၼ်ပိူၼ်ႈၸႂ်ႉတိုဝ်းယဝ်ႉၼႆႉ ၵမ်းၼႆႉၶဝ်ၵေႃႈမႃးႁဵတ်းရီႇၸၢႆႇၶိူဝ်ႇၶိုၼ်း ႁႂ်ႈမၼ်းပဵၼ်ဢၼ်မႂ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ထိုင်တီႈလႆႈႁပ်ႉၸိုဝ်ႈဝႃႈ ပဵၼ်ၼိုင်ႈၼႂ်းႁူင်းၵၢၼ်ရီႇၸၢႆႇၶိူဝ်ႇပႅတ်ႉတရီႇ တီႈဢၼ်ယႂ်ႇ လႄႈ ၶိုတ်းၵၢပ်ႈတီႈသုတ်းတီႈၼိုင်ႈ ၼႂ်းဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ ႁဵတ်းၸိူင်ႉၼႆဢေႃႈ။ ယူႇတီႈသိုဝ်ႇၶၢဝ်ႇၶွင်ၶႄႇၶႃႈၼေႃႈ SCMP ပိုၼ်ၽႄႈမိူဝ်ႈပီ 2559 ၼၼ်ႉဝႃႈ တင်ႈဢဝ်ပီ 2010 ၼၼ်ႉၶႃႈ ႁူင်းၵၢၼ်ႁူင်းငၢၼ်းရီႇၸၢႆႇၶိူဝ်ႇၼႆႉ မၼ်းမီးလွင်ႈၶဵင်ႈၶႅင်ၵၼ်ႁႅင်း ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၶႄႇၶဝ်ၼႆႉၵေႃႈ လူဝ်ႇၼႃႇၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ မိူင်းၶႄႇၼႆႉၵေႃႈ မီးဝႆႉလွၵ်းၵၢတ်ႇ လွင်ႈလူတ်ႉၵႃးဝႃႈ လွင်ႈပႅတ်ႉတရီႇ တီႈယႂ်ႇတီႈသုတ်းၼႂ်းလူၵ်ႈ ႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ ၸိူဝ်းၶဝ်ၵေႃႈ တိုၵ်ႉၶႂၢၵ်ႈပၢႆးမၢၵ်ႈမီးႁေ ၶဝ်ၵေႃႈမႃးႁူမ်ႈတိုၼ်း မိူၼ်ၸိူင်ႉဝႃႈ မႃးသိုဝ်ႉဢဝ် မႃးႁူမ်ႈလူင်းတိုၼ်းဝႃႈႁၢင်ႈဝႃႈ ႁဵတ်းၼႆ ႁူမ်ႈပႃးထိုင်ႁူင်းၵၢၼ် တီႈၼႆႈ တီႈသႃႇပူရီးၼႆႉ ႁဵတ်းၸိူင်ႉၼႆဢေႃႈ။ မၼ်းပဵၼ်ဝႆႉႁဵတ်းၼၼ်ယဝ်ႉၼႆၶႃႈ။ ၵူၼ်းဝၢၼ်ႈၶဝ် မၢင်ၸိူဝ်းၼႆၶႃႈၼေႃႈ ၶဝ်ၼႆႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ ဝၢႆးလင်မႃးၼႆႉ ႁူင်းၵၢၼ်ဢၼ်ၼႆႉ မၼ်းၵေႃႈမီးလွင်ႈပိၼ်ႇပၢႆႇလၢၵ်ႇလၢႆးၵႂႃႇၼၼ်ႉၶႃႈၼႃႇၼေႃႈ။ ဝၢႆးသေမီးလွင်ႈပိၼ်ႇၸဝ်ႈၶွင်မၼ်း မိူဝ်ႈဢွၼ်တၢင်းတႄႉၵေႃႈ ပဵၼ်ၵူၼ်းတႅၼ်းမၢၵ်ႉ မိူဝ်ႈၵူႈပွၵ်ႈတႄႉ မၼ်းၵေႃႈမီးလွင်ႈၶွင်ႉၶမ် မိူဝ်ႈလဵဝ်တႄႉၵေႃႈ ပဵၼ်ၵူၼ်းၶႄႇၸိူင်ႉၼႆႁေလႄႈ သၢႆငၢႆငဝ်းလၢႆးမၼ်း သဵဝ်ႈဢၢႆမၼ်းၵေႃႈ တိူဝ်းႁႅင်းမႃးၼႆၼၼ်ႉယဝ်ႉၶႃႈ။ ၵမ်းၼႆႉ ပေႃးဝႃႈမႃးတူၺ်းတၢင်းၾၢႆႇၶွမ်ႇပၼီႇၼႆႉ ၶဝ်သမ်ႉဝႃႈၸိူင်ႉႁိုဝ်ၼႆ တီႈၼႃႈဝႅပ်ႉသၢႆႉၶဝ် တီႈဢၼ်ၶဝ်ပိုၼ်ၽႄႈၼၼ်ႉၶႃႈၼႃႇ ၶဝ်လၢတ်ႈဝႃႈ ႁပ်ႉႁွင်းဝႃႈ ၾိင်ႈၾႃႉရႃႇသီႇ သိင်ႇဝႅတ်ႉလွမ်ႉၼႆႉ မၼ်းလီၼေႃႈ လူမ်းဝႃႈႁၢင်ႈဝႃႈ တီႈပွႆႇမႃးၼႆႉၵေႃႈ မၼ်းပဵၼ်လူမ်းၸိုၼ်ႈသႂ် မၼ်းလွတ်ႈၽေး ထူၺ်ႈၸႂ်လႆႈလီ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ မီးပႃးသလူဝ်ႇၵႅၼ်ႇ တီႈဝႃႈ Keeping the World Green ၼႆၶႃႈဝႃႈၼေႃႈ မိူၼ်ၸိူင်ႉဝႃႈ တွင်ႉၾႃႉသီၶဵဝ် လုမ်ႈၾႃႉသီၶဵဝ် သၽႃႇဝလီ လူမ်းၵတ်းလူမ်းယဵၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆ။ ပေႃးယဝ်ႉၵေႃႈ ပိုၼ်ၽၢဝ်ႇပႃးထႅင်ႈဝႃႈ ၶွမ်ႇပၼီႇၼႆႉ မီး မိူၼ်ၸိူင်ႉဝႃႈ တီႈႁူင်းၵၢၼ်ႁူင်းငၢၼ်းၼႆႉၵေႃႈ ၸတ်းႁဵတ်းဢၼ်သူၼ်သိူဝ်းဢွၼ်ႇ ယဝ်ႉၵေႃႈ မီးလွင်ႈၵူတ်ႇထတ်းပၼ်ပၢႆးယူႇလီ 1 ပီလႂ်သွင်ပွၵ်ႈ ထတ်းပၼ်ပၢႆးယူႇလီ ၵူၼ်းႁဵတ်းၵၢၼ်ဝႃႈ လုၵ်ႈဢွၼ်ႇဝႃႈ ၵူၼ်းဢႃႇယုယႂ်ႇ ၼႂ်းႁိမ်းႁွမ်း ဢၼ်ယူႇႁိမ်းၸမ် ႁူင်းၵၢၼ်ႁူင်းငၢၼ်းၶဝ်ၼႆႉ ႁဵတ်းၼႆဢေႃႈ။ ဢၼ်ၶဝ်ၸွင်ႇၺႃးၶူဝ်းသၼႃးတႄႉၵေႃႈ ဢႃႇရူမ်ႇမၼ်းၶႅမ်ႉမၼ်းၶိုၵ်ႉ ႁဵတ်းၸိူင်ႉၼႆ ၶဝ်လၢတ်ႈဝႃႈ မီးလွင်ႈပွႆႇဢွၵ်ႇသၢၼ်ၵွင်ႉ ဢၼ်တိူဝ်ႉၶိုၵ်ႉတေႃႇသိင်ႇဝႅတ်ႉလွမ်ႉ ႁဵတ်းၼႆ မၼ်းႁၢမ်ႈပိူင်ႈၵၼ်တင်း ဢၼ်ၵူၼ်းဝၢၼ်ႈၶဝ်လႆႈႁူပ်ႉလႆႈထူပ်း လႆႈသုတ်ႇလႆႈၼူမ်ယူႇ ၵူႈမိူဝ်ႈၵူႈဝၼ်းၼႆႉ ၸိူင်ႉၼႆဢေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ႁၼ်ထိုင်ဝႃႈ ယူႇႁူမ်ႈၵၼ်လႆႈယဝ်ႉ ႁဵတ်းၼႆၶႃႈၼႃႇ။ ၵူၼ်းဝၢၼ်ႈလၢတ်ႈဝႃႈ မိူဝ်ႈဢွၼ်တၢင်းၼႆႉ ၵူၼ်းဝၢၼ်ႈတႄႉၵေႃႈ ဢမ်ႇၶႂ်ႈႁႂ်ႈႁူင်းၵၢၼ်ႁူင်းငၢၼ်းဢၼ်ၼႆႉပိၵ်ႉၶႃႈ။ ၵွပ်ႈပိူဝ်ႈဝႃႈ မၼ်းမီးၵူၼ်းၼႂ်းမူႇဝၢၼ်ႈတင်းၼမ် ဢၼ်ၵႂႃႇႁဵတ်းၵၢၼ်တီႈႁူင်းၵၢၼ်ႁူင်းငၢၼ်းၼၼ်ႉၶႃႈ။ ၸိူဝ်းၶဝ်ၼႆႉၵေႃႈ ၵူၺ်းၶႂ်ႈႁႂ်ႈၵႄႈလိတ်ႈလွင်ႈၶွင်ႉၶမ် ယႃႇႁႂ်ႈသဵဝ်ႇဢၢႆမၼ်းႁႅင်းၼႃႇ ပေႃးတၢၼ်ႇၼႆႉ မၼ်းတိူဝ်ႉပၢႆးယူႇလီၶႃႈဢေႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ပၼ်ႁႃတႄႉၵေႃႈ ဢမ်ႇလႆႈႁပ်ႉလွင်ႈၵႄႈလိတ်ႈၵႄႈၶႆ ၼင်ႇတႄႉတႄႉဝႃႈဝႃႈၼၼ်ႉၼႃႇ ၵူၼ်းဝၢၼ်ႈၶဝ်ၵေႃႈ ဢမ်ႇၶႂ်ႈယိူၼ်ႉလႆႈယဝ်ႉ။ မိူဝ်ႈလဵဝ်တႄႉ ၵူၼ်းဝၢၼ်ႈၶဝ်ႁၼ်ထိုင်ဝႃႈ ပိၵ်ႉၵႂႃႇၵေႃႈလီယဝ်ႉဝႃႈၼႆၼေႃႈ ယွၼ်ႉဝႃႈ ဢမ်ႇၶႂ်ႈၶၢမ်ႇလႆႈယဝ်ႉ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉဢၼ်တႅမ်ႈဝႆႉ ၵဵဝ်ႇလူၺ်ႈလွင်ႈၶႄႇၼႆႉၶႃႈ။ ယဝ်ႉၵေႃႈ မူလၼိထိ ၾွင်ႇတေးသျိၼ်း ပူႇရၼၼိဝဵတ်ႉၼႆႉဢေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းထွမ်ႇၶၢဝ်ႇႁူဝ်ၼႆႉယဝ်ႉ ၶုၵ်းၸႂ်လႆႈ ပီႈၼွင်ႉႁဝ်း ၸိူဝ်းဢၼ်ယူႇဝႆႉတီႈၼႂ်းမိူင်းတႆးၶႃႈၼေႃႈ တီႈဢၼ်မီးပိူၼ်ႈမႃးႁဵတ်းႁူင်းၵၢၼ်ႁူင်းငၢၼ်းဝႃႈၼႆ ပီႈၼွင်ႉႁဝ်းၶဝ် တေလႆႈၶၢမ်ႇ မိုၼ်ႇႁိုဝ် မိုၼ်ႇႁႃႈၽွင်ႈ လႄႈၸိူင်ႉၼႆၼေႃႈ။ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ၼႆႉၵေႃႈပဵၼ်တီႈမိူင်းထႆးၼႆၶႃႈဝႃႈၼႆ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။